မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉ ၶႃႈတေမႃးႁွင်ႉၼႄၵႂၢမ်းပုၵ်ႈၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ၸူဝ်ႈၶၢဝ်းယၢမ်းၼႆႉၵေႃႈ ယေႃးၵႃႇတၢင်းဝိၼ် တၢင်းပဵၼ်ၶူဝ်ႇဝိတ်ႉၵၼ်ၼႆၵေႃႈ ၽႄႈလၢမ်းၶိုၼ်ႈမႃးႁၢဝ်ႈႁႅင်းတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်ၵႂႃႇတၢင်းလႂ်ပႆတၢင်းလႂ်ၼႆၵေႃႈ ၽၢင်ႉပႂ်ႉယူႇလီၵၼ်ၼႆၶႃႈၼေႃႈ။ ၽၢင်ႉယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၼင်ႇႁိုဝ်ပေႃးတေဢမ်ႇလႆႈတိူဝ်ႉၸပ်း ၸိူဝ်ႉမႅင်းတၢင်းပဵၼ်ၼၼ်ႉၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ တူဝ်ႁဝ်းၵေႃႈ တေလႆႈဝႆႉၸႂ်ၵႅၼ်ႇၵႅၼ်ႇၶႅင်ၶႅင် ယူႇမူၼ်ႈမူၼ်ႈသိူဝ်းသိူဝ်း ၵိၼ်ၼမ်ၼမ် ၼွၼ်းလပ်းလပ်းၼႆၶႃႈၼေႃႈ။ ၼင်ႇႁိုဝ်ႁႅင်းၵမ်ႉတူဝ်ႁဝ်းၶႃႈ ပေႃးတေဢမ်ႇယွမ်းၼၼ်ႉၼႆၶႃႈဢေႃႈ။ ႁဝ်းၶႃႈတေဢမ်ႇလႆႈယူႇၶီၶီငဝ်ငဝ် တေဢမ်ႇလႆႈၵူဝ်ၼႃႇပူၼ်ႉတီႈၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈ ၼင်ႇႁိုဝ်ပေႃးတေမီးတၢင်းသိူဝ်းၸႂ်ၼၼ်ႉၼႆ ၶႃႈတေမႃးႁွင်ႉၼႄၵႂၢမ်းပုၵ်ႈၼိုင်ႈ။ ၵႂၢမ်းပုၵ်ႈၼႆႉတႄႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ တေၵျိူၵ်ႈမိူၼ်ၸိူင်ႉၼင်ႇၶႃႈၵျိူၵ်ႈယူႇၼႆၶႃႈၼေႃႈ။ ဢေႃႈၶႃႈ ၵႂၢမ်းႁူဝ်ၼႆႉတႄႉၵေႃႈ မီးၸိုဝ်ႈဝႃႈ လီပိၼ်ႇပၢႆးဝူၼ်ႉၼႆၶႃႈဢေႃႈ။ ဢေႃႈၶႃႈ မၼ်းၵေႃႈမႃးငၢမ်ႇမႅၼ်ႈၵၼ်တင်းႁႅင်းၵၢၼ်ယၢၼ်မိူင်း ၸိူင်ႉၼင်ႇႁဝ်းၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၵႂၢမ်းပုၵ်ႈၼႆႉ ၶႅမ်ႉတႄႉတႄႉၶႃႈၼႃႇ။ ဢေႃႈၶႃႈ ပႂ်ႉထွမ်ႇငိၼ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ယူႇပဵၼ်ၶႃႈလိပ်းပိူၼ်ႈမႃး ၶၢဝ်းႁိုင်ၼႅၼ်ႈ ၽႅၼ်ႇလိၼ်ၸိုင်ႈတႆးႁဝ်း မၢၼ်ႈမႃးသဝ်းၵေႃႈ ဢွၵ်ႇယၢၼ်ပၢႆႈမူၵ်းၸွမ်း ပၢင်ငၢၼ်းမိူင်းပိူၼ်ႈ ႁဵတ်းၵၢၼ် ယၢပ်ႇၽၢၼ်ႇၵေႃႈ ၽၢမ်းဝၢၼ်ႈ မိူင်းဢုပ်ႉပိူင်ႇၵိၼ် တႆးတႆး ပၢႆးဝူၼ်ႉလီပိၼ်ႇဝႆႉ တႆးတႆး ပၢႆးဝူၼ်ႉလီပိၼ်ႇဝႆႉ။ ထွမ်ႇသဵင်ၸိုဝ်ႈလိုဝ်းပၢင်ငၢၼ်းယဝ်ႉတႆးယွင်ႇ သွင်လွမ်မုင်ႈတူၺ်းလူ ၶႂ်ႈႁူႉၸႅင်ႈလီ ယူႇလၢႆပီမိူင်းၵူၼ်း ၽႂ်သမ်ႉလႆႈသႃႇ ၶႅၼ်းၸႂ် ၶိင်ႇလႂ်ၵေႃႈ ႁဵတ်းၵၢၼ်တေႃႇတႄႉၵုမ်ႇၵိၼ် တႆးတႆး ပၢႆးဝူၼ်ႉလီပိၼ်ႇဝႆႉ တႆးတႆး ပၢႆးဝူၼ်ႉလီပိၼ်ႇဝႆႉ။ ၽိူဝ်ႇပဵၼ်ၶႃႈလိပ်းပိူၼ်ႈ မိူင်းၸၢၼ်းမိူင်းႁွင်ႇ ပွင်ႇၸႂ်ၵၼ်ၽႂ်းၽႂ်း ႁႂ်ႈၸဵဝ်းႁူႉတူဝ် ပေႃးလူင်မၢၼ်ႈပၢၵ်ႇယဝ်ႉ တေမႃးၵူမ်ႈၶၢမ်ႇ ႁဵတ်းၶႃႈ ပွႆႇႁူဝ်ၼႃႈၵုမ်းၵၢၼ် ထိုတ်ႉလဵၼ်ႈယူႇႁိုဝ် တႆးတႆး ပၢႆးဝူၼ်ႉလီပိၼ်ႇဝႆႉ တႆးတႆး ပၢႆးဝူၼ်ႉလီပိၼ်ႇဝႆႉ။ ၽိူဝ်ႇပဵၼ်ၶႃႈလိပ်းပိူၼ်ႈ မိူင်းၸၢၼ်းမိူင်းႁွင်ႇ ပွင်ႇၸႂ်ၵၼ်ၽႂ်းၽႂ်း ႁႂ်ႈၸဵဝ်းႁူႉတူဝ် ပေႃးလူင်မၢၼ်ႈပၢၵ်ႇယဝ်ႉ တေမႃးၵူမ်ႈၶၢမ်ႇ ႁဵတ်းၶႃႈ ပွႆႇႁူဝ်ၼႃႈၵုမ်းၵၢၼ် ထိုတ်ႉလဵၼ်ႈယူႇႁိုဝ် တႆးတႆး ပၢႆးဝူၼ်ႉလီပိၼ်ႇဝႆႉ တႆးတႆး ပၢႆးဝူၼ်ႉလီပိၼ်ႇဝႆႉ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၶႅၼ်းတေႃႈ ႁၢၼ်ႉၸႂ်ပၼ်သေၵမ်းၶႃႈ။ ဢေႃႈၶႃႈ တၢင်ႇပေႃးမႃး ပေႃးမီးၶၢဝ်းယၢမ်း ၸင်ႇၵွႆႈႁူပ်ႉထူပ်းၵၼ်မႂ်ႇၶႃႈၼေႃႈ။ ဢေႃႈၶႃႈ။